ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေမႃးတွပ်ႇပၼ် ၶေႃႈၵႂၢမ်းပီႈၼွင်ႉၶဝ်ထၢမ်မႃးၶႃႈၼေႃႈ။ ဢၼ်တီႈၶႃႈလႆႈလူင်းၵႂႃႇ တၢင်းၸၢႆးၸဵင်မႃးၼႃႇ မၢင်ၸိူဝ်းထၢမ်မႃး ၼမ်တႄႉတႄႉဝႃႈဝႃႈၶႃႈၼေႃႈ။ ထၢမ်မႃးလွင်ႈ မၢင်ၸိူဝ်း မၼ်းဢမ်ႇမႅၼ်ႈလွင်ႈမၼ်းႁေ ထၢမ်ထၢမ်ၼႃႇၶႃႈၼေႃႈ။ မၼ်းမိူၼ်ၸိူင်ႉႁိုဝ်ၼႃႇၶႃႈ တေတွပ်ႇပၼ် ပီႈၼွင်ႉၶဝ်ၵေႃႈ ဢဝ်ၶႃႈဝူၼ်ႉတူၺ်းၼေႃႈ ၸႂ်ႈႁႃႉဢမ်ႇၸႂ်ႈၼႃႇၼေႃႈ။ လွင်ႈဢၼ်တီႈၶႃႈတၢင်းၸဵင်မႃးလႆႈလူင်းၵႂႃႇၼၼ်ႉ ၶႃႈတွပ်ႇဝႃႈ ႁဵတ်းဝတ်ႉမႂ်ႇ ၶိုၼ်ႈထဝဵၼ်းဝတ်ႉမႂ်ႇၼႃႇၶႃႈၼေႃႈ။ ပေႃးမီးၸဝ်ႈၼၢႆး 7,700 လႆႈတင်း ၼႅမ်လိတ်ႉလၢႆးၸိုဝ်ႈ လႆႈတင်း ဝႂ်တူတ်ႇဢတ်ႉတလၵ်ႉ လႆႈတင်း ပေႃးတေႃး 42 လႆႈတင်း ပေႃးတေႃး 50 ၼေႃႈ။ ယဝ်ႉၵေႃႈ ၵႃႈၸႅတ်ႈလိူတ်ႈ ၵႃႈတဵၵ်းႁူဝ်မႄႈမိုဝ်းၵေႃႈယဝ်ႉၼႃႇၶႃႈ။ ပေႃးမီးၸဝ်ႈၼၢႆး 7,700 ပေႃးဢမ်ႇမီးၸဝ်ႈၼၢႆး 8,700 ၼႃႇၼေႃႈ။ ပေႃးမႃးထႅင်ႈ ပေႃးမႃးမွၵ်ႈ 10 ၵေႃႉၼႆႉ ႁဝ်းဝႆႉပၼ်ၶၼ်ၼၢႆးၼႃႈ။ ပေႃးပဵၼ်မီးၸဝ်ႈၼၢႆးမႃးၼႆႉ ပေႃးမႃးပွၵ်ႈ 10 ၵေႃႉၸိူဝ်းၼႆႉ ႁဝ်းဢဝ် 6,300။ ပေႃးဝႃႈ မီးၸဝ်ႈၼၢႆးမႃးၼႆႉ ဢဝ် 7,300 ၼေႃႈ။ ၵူၺ်းၵႃႈ ၵႃႈထၢႆႇဝတ်ႉသီၶျူမ်းၽူးၼၼ်ႉတႄႉၵေႃႈ 600 600 ၼႆႉ ႁဝ်းၵေႃႈၶိတ်ႉဝႃႈ ၵူၺ်းၵႃႈ ပေႃးဝႃႈမႃးပဵၼ်ၵုမ်ႇပဵၼ်သိပ်းၼႆႉ ႁဝ်းၶႃႈၵဵပ်း 550 ၼႆႉၼေႃႈ။ မၢင်ၸိူဝ်းဝႃႈ ယင်းပေႃးပိူၼ်ႈၵႂႃႇထၢႆႇ မၢင်တီႈဢမ်ႇဢဝ် ၵႃႈမၼ်း မၢင်တီႈသဵင်ႈ 200 ၵူၺ်းၼႆႉ ၼႆႉမၼ်းလႆႈၽၢၼ်ႇ ရပူပ်ႉပေႃးရိသတ်းၼေႃႈ။ မၢင်တီႈဢဝ်ၼမ်လိူဝ်ႁဝ်းၼႆႉၵေႃႈမီးၶႃႈၼေႃႈ။ မၼ်းတေလႆႈၵႂႃႇပဵၼ်ၼင်ႇၶႃႈလၢတ်ႈ။ ၵမ်းၼႆႉ မၢင်ၸိူဝ်းႁမ်ႉဝႃႈ ၶႃႈယူႇဝႃႈပႃးၽၢတ်ႉသပွတ်ႉၼႃႇ ၼႆဝႃႈၼႃႇ။ ပီႈၼွင်ႉႁဝ်းၶႃႈၸိူဝ်းထွမ်ႇၼၼ်ႉ ဢမ်ႇမေႃထွမ်ႇႁိုဝ်ၵေႃႈဢမ်ႇႁူႉၼေႃႈ။ ဢၼ်ပိူၼ်ႈပိုတ်ႇဝတ်ႉမႂ်ႇၼႆႉ တီႈလႂ်ၶႃႈ မီးပႃးၽၢတ်ႉသပွတ်ႉ။ ၽၢတ်ႉသပွတ်ႉၼႆႉ ပိူၼ်ႈပိုတ်ႇႁင်းမၼ်းထႅင်ႈၶေႃႈၶေႃႈ ဢမ်ႇၸႂ်ႈၶႃႈၼႆႉ။ ၵွပ်ႈပိူဝ်ႈၼၼ်လႄႈ မၼ်းယၢမ်ႈမီးၶႃႈ ဢၼ်ပဵၼ်ဝႆးရုၼ်ႈထႆးၶဝ် ယၢမ်ႈပေႃႉႁႅမ်ၵၼ်ၼၼ်ႉၶႃႈၼႃႇ။ လမ်းႁႅမ်ၵၼ်ၼေႃႈ ယဝ်ႉၵေႃႈ လမ်းထုပ်ႉၵၼ်ၼႆႉ မၼ်းယၢမ်ႈမီး ပမ်ႉၼမ်ႉမၼ်းတီႈၼိုင်ႈ ပိူၼ်ႈၶဵၼ်ဝႆႉဝႃႈ ที่นี่รับถ่ายน้ำมันเครื่องฟรี ၼႆဝႃႈၼေႃႈ။ ဢွၼ်ဢဝ်လူတ်ႉလူင်းၵႂႃႇ 10 လမ်းၼေႃႈ မေႃႇတေႃႇသၢႆႇၵႂႃႇၸွတ်ႇ ถ่ายน้ำมันเครื่องให้หน่อย ၼႆ ပွၵ်ႈ ถ่ายน้ำมันเครื่องฟรี ၼႆဝႃႈ။ ၵမ်းၼႆႉ ဢၼ်ပဵၼ်တဵၵ်းပမ်ႉလႄႈ တင်းၸၢင်ႈၼၼ်ႉ ထၢမ်ဝႃႈ พี่ซื้อน้ำมันเครื่องมาหรือยังครับ ที่ให้ผมถ่ายฟรี ถ่ายน้ำมันเครื่องฟรีอย่างเดียวนะ น้ำมันเครื่องอะ ต้องซื้อที่นี่นะ หรือว่าถ้าซื้อที่อื่นมา ผมคิด 20 บาท ၼၼ်ႉၼႃႇ ၶဝ်ဝႃႈၼႃႇ။ ဢဝ် ၶဝ်ၶဝ်ႈၸႂ်ၽိတ်းဝႃႈ ถ่ายน้ำมันเครื่องฟรี ၼႆႉ ယူႇဝႃႈ ထၢႆႇပၼ်တၢင်းဢိၼ်ႇၸိၼ်ႇဝၢႆႇ သင်သိင်ႇၼႃႇ မၼ်းဢမ်ႇၸႂ်ႈ။ မၼ်းမၢႆထိုင်ဝႃႈ ဢိၼ်ႇၸိၼ်ႇဝၢႆႇမၼ်းၼၼ်ႉ မႃးသိုဝ်ႉတီႈႁဝ်း၊ ပေႃးမႃးသိုဝ်ႉတီႈႁဝ်းၼႆ မၼ်းပဵၼ် ၼမ်ႉမၼ်းၶိူင်ႈမေႃႇတေႃႇသၢႆႇၼႆႉၶႃႈၼေႃႈ၊ မၼ်းပိတ်ႉ ပိုတ်ႇဢဝ်တၢင်းတၢင်းႁႄႉ တီႈဢိၼ်ႇၸိၼ်ႇဝၢႆႇႁႅင်ႈႁႄႉ မူတ်းယဝ်ႉႁႄႉ ယဝ်ႉၵေႃႈ ၶိုၼ်းတူၺ်းၼေႃႈ၊ ပေႃးၶိုၼ်းပိၵ်ႉၵေႃႈ ၶိုၼ်းတိူမ်းဢိၼ်ႇၸိၼ်ႇဝၢႆႇႁႄႉ သႂ်ႇၵႂႃႇတၢၼ်ႇလႂ်ၼႆ မၼ်းလူဝ်ႇႁဵတ်းၼၼ် မၼ်းငၢႆႈငၢႆႈၵၼ်ၼႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈၶဝ်လၢတ်ႈၵႂႃႇၼႆႉ ႁဵတ်းဝတ်ႉမႂ်ႇၼေႃႈ၊ ႁဵတ်းဝတ်ႉမႂ်ႇၼႆႉ ၶိုၼ်ႈထဝဵၼ်းဝတ်ႉမႂ်ႇၼႆႉ လႆႈ ၼႅမ်လိတ်ႉလၢႆးၸိုဝ်ႈႁႄႉ ပေႃးတေႃး 50 ပေႃးတေႃး 42 ဝတ်ႉသီၶျူမ်းၽူးၼေႃႈ။ ပေႃးမီးၸဝ်ႈၼၢႆးမႃး 7,700 ပေႃးဢမ်ႇမီးၸဝ်ႈၼၢႆး 8,700 ၼႃႇ။ မၼ်းလႆႈၶၼၢတ်ႈၵႃႈ။ ၵမ်းၼႆႉ ဝႃႈၶႂ်ႈလႆႈပႃးၽၢတ်ႉသပွတ်ႉ ၶႃႈယူႇဝႃႈ မၼ်းလႆႈတင်းမူတ်းယဝ်ႉၼႃႇ ၼႆဝႃႈၼႃႇ။ မၢင်ၸိူဝ်းၵေႃႈ ၸႂ်လမ်ႁႄႉ ထူဝ်းမႃး။ ပီႈၼွင်ႉၶဝ် ထၢမ်တူၺ်းလၢႆလၢႆတီႈၶႃႈၼေႃႈ။ ႁဝ်းၶႃႈပၼ်တၢင်းႁၼ်ထိုင်ၼႆႉ ၼႂ်းမိူင်းထႆးပတ်းပိုၼ်ႉၼႆႉ ပေႃးဢမ်ႇမႃးႁဵတ်းတီႈၵုမ်ႇပၼီႇႁဝ်း ဢမ်ႇလႆႈၼႆ ႁဝ်းၶႃႈဢမ်ႇဝႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၸမ်ၸႂ်တၢင်းလႂ်ၵေႃႈ ႁဵတ်းတၢင်းၼၼ်ႉ၊ ယုမ်ႇယမ်တၢင်းလႂ်ၵေႃႈ ႁဵတ်းတၢင်းၼၼ်ႉၶႃႈၼေႃႈ။ မိူၼ်ၼင်ႇၶႃႈၶဝ်ၼႆႉ မီးတူဝ်တႅၼ်း တင်းၼမ်တင်းလၢႆၼေႃႈ ၵေႃႈမႃးပၼ်တၢင်းႁူႉ။ ၵမ်းၼႆႉ တီႈဢၼ်ႁဝ်းၶႃႈ သၢင်ႈၶွၼ်ႇထႅၼ်ႉၵႂႃႇၸိူဝ်းၼႆႉ သမ်ႉဝႃႈႁဝ်းၶႃႈၽိတ်းပိူၼ်ႈ ဝႃႈၸႃႉၵႂႃႇၸိူဝ်းၼႆႉၼႃႇ ၼႆႉမၼ်းပဵၼ်လွၵ်းလၢႆး တၢင်းလၢတ်ႈၽႂ်တၢင်းလၢတ်ႈမၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ဢမ်ႇလႆႈၵႂႃႇတူၵ်းၸိုဝ်ႈတူၵ်းသဵင် ၵေႃႉလႂ်ၵေႃႉၼိုင်ႈၼႃႇ။ မၢင်ၸိူဝ်း မႆႈၸႂ် တွင်ႉၸဵပ်းတၢင်မႄႈမၢၼ်းႁႄလႄႈ လၢတ်ႈၵႂႃႇ ၸႃႉၵႂႃႇၸိူဝ်းၼႆႉၼေႃႈ။ မၢင်ၸိူဝ်းၵေႃႈဝႃႈ ပႃးဝႃႈ ၶႃႈယူႇဝႃႈ ပီႈသိူဝ်ၸိုၼ်ႈလၢႆးၶဝ် ၸဵင်မၢဝ်းၶဝ် ၸိုၼ်ႈႁၢၼ်ၶဝ်ၼႆႉ ပဵၼ်ၸုမ်းလဵဝ်ၵၼ်ၼႃႇၼႆ။ ၼႂ်းၵူၼ်းႁဵတ်းၵၢၼ်ၸိူင်ႉၼႆၼႆႉ မၼ်းတိုၼ်းလႆႈၺႃးၵၼ်ယူႇယဝ်ႉၼေႃႈ။ ၵူၺ်းၵႃႈ တႃႇတေၵႂႃႇပိၼ်ႈၶွမ်ႈဝၢၼ်ႇၶဝ်ႈၵၼ်ၼၼ်ႉ မၼ်းဢမ်ႇလီၼႆ တၢင်းၶႃႈၶဝ်တႄႉ ဢမ်ႇတွၼ်ႉႁဵတ်းၼႃႇ။ ထိုင်တီႈႁူႉၵေႃႈ ဢမ်ႇတွၼ်ႉႁဵတ်း မိူၼ်ၼင်ႇတူဝ်ၶႃႈၼႆႉၼႃႇ သဵင်ၶႃႈၼႆႉ ၶႃႈဢမ်ႇတွၼ်ႉထူဝ်းထၢမ်ပိူၼ်ႈႁႄ ပေႃးဝႃႈ တၢင်းပီႈၶဝ်ဢဝ်ၵႃႈႁိုဝ်ၵႃႈႁိုဝ်ၼႆ ၶႃႈၶဝ်ၵူၺ်းႁူႉ။ ၵႃႈၶၼ်တင်းၶႃႈၶဝ်ၵေႃႈ လၢတ်ႈၵႂႃႇၵေႃႈၼေႃႈ။ ယဝ်ႉၵေႃႈ မၢင်ၸိူဝ်းၼႆႉ ၼၢႆးၼႃႈမၢင်ၵေႃႉၼႆႉ တင်းလႆႈထူဝ်းမႃးတင်းၶႃႈၶဝ်ၵွၼ်ႇ။ ယႃႇပေလၢတ်ႈၵႃႈၶၼ်ၸွင်ႇလႆႈ တၢင်းပီႈၶဝ်ၼႆႉမၼ်းပေႃး တၢင်းႁဝ်းၼႆႉ ႁဝ်းလႆႈသဵင်ႈၵႃႈၼၼ်ႉၵႃႈၼႆႉၼႆ တင်းလႆႈထူဝ်းမႃး တၢင်းႁဝ်းႁေၵွၼ်ႇၶႃႈဢေႃႈ။ ၵွပ်ႈၼၼ်လႄႈ ယွၼ်းလၢတ်ႈၼႄပီႈၼွင်ႉၶဝ်ၼေႃႈ။ မၢင်ၸိူဝ်းၵေႃႈ ႁမ်ႉဝႃႈမႃးၼေႃႈ ပီႈၶဝ်ယူႇၵႆၼႃႇလူင် ယူႇပဵၼ်ၵုင်းထဵပ်ႈပုၼ်ႉၼႆဝႃႈၼေႃႈ။ ဢၼ်ႁၼ်ၵႂႃႇၼႂ်းၾဵတ်ႉပုၵ်ႉၵေႃႈလီ ယူႇထုပ်ႉၵေႃႈလီၼေႃႈ ဢၼ်ၸိူဝ်းထူဝ်းမႃးၵေႃႈလီ ၶဝ်ဝႃႈ ပီႈၶဝ်ယူႇလႂ်လႃႇ ႁဝ်းယူႇမိူင်းၽၢင်ဢႃႈ သင်မႃးယူႇမိူင်းၽၢင်ၼႆ ႁဝ်းပၼ်ႁႅင်းပီႈၶဝ်ဢိူဝ်ႈ ၼႆဝႃႈၼႃႇ။ ဢၼ်သူၸဝ်ႈတေပၼ်ႁႅင်းႁဝ်းၼၼ်ႉ ၵေႃႉလဵဝ်သွင်ၵေႃႉၵူၺ်းၶႃႈၼႃႇ။ ဢၼ်ႁဝ်းၶႃႈယူႇတီႈၵုင်းထဵပ်ႈၼႆႉ ၶၢဝ်းတၢင်း 12 13 ပီမႃးၼႆႉ တေႃႇပီတေႃႇပီၼႆႉ ပေႃးဢဝ်ၼႂ်းပေႃးရိသတ်းႁဝ်းဝႃႈၼႆ ႁဝ်းၶႃႈလႆႈလုၵ်ႈၶႃႉၼႆႉ ႁူဝ်မိုၼ်ႇၶႃႈဢေႃႈ ႁူဝ်မိုၼ်ႇဢေႃႈ။ ႁဝ်းၶႃႈတေပႅတ်ႈတီႈၵုင်းထဵပ်ႈႁေ လုၵ်ႉတီႈဝဵင်းယႂ်ႇႁေ ၵႂႃႇယူႇဝဵင်းလဵၵ်ႉ ႁဵတ်းသင်ၶႃႈၼႆ ႁႂ်ႈပွင်ႇၸႂ်။ ထႅင်ႈလွင်ႈၼိုင်ႈၵေႃႈ ပီႈၼွင်ႉၶဝ်ဝႃႈ ဢေႃႈ ၸုမ်းမိူင်းၽၢင်ၼႆႉ ပိူၼ်ႈဢဝ်ၵၼ် ၼိုင်ႈၵေႃႉ 30,000 ပၢႆ တင်းပီႈၶဝ်ပႄႉထုၵ်ႇၼႆၼႃႇ။ ၼၼ်ႉတႄႉ ႁဝ်းၶႃႈဢမ်ႇၸၢင်ႈၵႂႃႇဝႃႈႁိုဝ် ၶီႇၼဵၵ်းတဵၵ်းတဵင်မၼ်း သူတေလႆႈဢဝ်ၵႃႈၶၼ်တၢၼ်ႇႁဝ်းၼႆ ႁဝ်းၶႃႈဝႃႈဢမ်ႇလႆႈၼေႃႈ။ မိူၼ်ၼင်ႇတီႈၵဵင်းမႂ်ႇၼႆႉ ပိူၼ်ႈၵေႃႈတိုၼ်းဢဝ်ၵၼ်ၼမ်ၼႆ ႁဝ်းၶႃႈၵေႃႈဢမ်ႇၸၢင်ႈဝႃႈလႆႈၼေႃႈ။ ၼႆၵေႃႈ ယွၼ်းၽၢၵ်ႇလၢတ်ႈၼႄၶႃႈၼႆႉၼိုင်ႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉ ယွၼ်းယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းယူႇတီႈၼႆႈသေလႄႈ တိုၵ်းသူၼ်းထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ၵမ်းလိုၼ်းၵေႃႈ ယွၼ်းယိၼ်းၸူမ်းၸွမ်းပီႈၼွင်ႉႁဝ်းၶဝ် ဢၼ်ပၼ်ႁႅင်းတင်းၶႃႈၶဝ်။ ယဝ်ႉၵေႃႈ ၶႂ်ႈလၢတ်ႈထႅင်ႈလွင်ႈၼိုင်ႈၶႃႈၼေႃႈ။ မီးၸူဝ်ႈဝူင်ႈဝၢင်းၼႆႉ မီးၵူၼ်းတၵ်ႉမႃးထၢမ်ၼမ်တႄႉတႄႉၶႃႈၼေႃႈ။ ထၢမ်ဝႃႈ ပေႃးပီႈလူင်းတိၵ်ႉတွၵ်ႉၸိူဝ်းၼႆႉ ၶႃႈၶဝ်ဢမ်ႇမေႃလၢႆႉသူတ်း ၶႂ်ႈလူင်းယူႇထုပ်ႉ ၶႂ်ႈလူင်းၾဵတ်ႉပုၵ်ႉ ၸွင်ႇၼင်ႇပိူၼ်ႈ ႁမ်ႉၶႂ်ႈမီးလၢႆးလႆႈၼႆ ယွၼ်းဢဝ်ဝီႇတီႇဢူဝ်ႇပီႈၶဝ်လူင်းၸွင်ႇလႆႈၼႆ။ ပေႃးဝႃႈဝီႇတီႇဢူဝ်ႇၶႃႈလူင်းၵႂႃႇၼႆ ၼႂ်းၾဵတ်ႉပုၵ်ႉၵေႃႈယဝ်ႉ ၼႂ်းတိၵ်ႉတွၵ်ႉၵေႃႈယဝ်ႉ ၼႂ်းယူႇထုပ်ႉၵေႃႈယဝ်ႉ ပီႈၼွင်ႉႁဝ်းၶဝ်ၸၼ်ဢဝ်ၵႂႃႇလူင်းလႆႈ။ မိူၼ်ၸိူင်ႉၶႃႈၶဝ်ၼႆႉ မၼ်းမိူၼ်ၼင်ႇႁႃတႃႉပႅတ်ႈယဝ်ႉၶႃႈၼႃႇ။ ၵေႃႈဢဝ်ၵႂႃႇလူင်း မႃးဢဝ်ၵႂႃႇလူင်း မၼ်းၸၢင်ႈဝႃႈႁိုဝ်ႁင်းပိူၼ်ႈဢေႃႈၶႃႈၼေႃႈ။ မၢင်ၸိူဝ်းပိူၼ်ႈလူင်းလႃႇဝႃႈၶႃႈၼႃႇ ၶႃႈတမ်းဢမ်ႇတွၼ်ႉၶိုၼ်းၵႂႃႇၶွမ်ႇမႅၼ်ႉလႃႇ ဢမ်ႇတွၼ်ႉၵႂႃႇၶိုၼ်းတႅမ်ႈလႃႇၶိုၼ်း။ ၶႃႈၵူဝ်ပိူၼ်ႈႁူႉဝႃႈ ၶႃႈလႆႈႁူႉလႆႈႁၼ်ဢဝ်ၼႃႇ ၶႃႈတင်းပႆႁဵတ်းတူၺ်းဢဵတ်းၼႄၶိုၼ်းၵွၼ်ႇၶႃႈၼႃႇ။ လွင်ႈတၢင်းၸႂ်လမ်ဢၼ်ဝႃႈၼၼ်ႉ မၼ်းၸၢင်ႈၶိုၼ်းမီးဢေႃႈၶႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမီးၼႃႈမီးတႃ ၼႂ်းသင်ၶူမ်း ၼႂ်းတူင်ႇဝူင်းၵူၼ်း ၼႂ်းသူဝ်ႇသျႄႇမီႇတီႇယႃႇၼႆႉ ႁဝ်းတေႁႃၵိၼ်လႆႈငၢႆႈၼႆ။ ၼႆၵေႃႈ ၶႂ်ႈၽၢၵ်ႇထိုင်ၼွင်ႉၼွင်ႉၶဝ် ၸိူဝ်းဢၼ်ယူႇထုပ်ႉပႆလင် တိၵ်ႉတွၵ်ႉပႆလင် ၽဵတ်ႉပႆလင်ၼႆႉ ၶႂ်ႈဢဝ်ၵႂႃႇလူင်းၵေႃႈ ဢဝ်လူင်းလႆႈယူႇၶႃႈ။ ၸိူဝ်းၶႃႈၶဝ်လႆႈလူင်းၵႂႃႇ ၼႂ်းၾဵတ်ႉပုၵ်ႉ ယူႇထုပ်ႉၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ဢဝ်ၵႂႃႇလူင်းၵေႃႈ ဢၼ်လႆႈယွၼ်းၶႂၢင်ႉႁႂ်ႈၵေႃႈ ဢဝ်ၵႂႃႇလူင်းၵေႃႈ တင်းၼမ်တင်းလၢႆ ႁဝ်းဢမ်ႇၸၢင်ႈဝႃႈႁင်းၶဝ်ၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈလူင်းပိုၼ်ၽႄႈ ၼႂ်းသူဝ်ႇသျႄႇမီႇတီႇယႃႇ တူင်ႇဝူင်းၵူၼ်း တွၼ်ႈတႃႇၵူၼ်းတင်းၼမ်ၼႆႉ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇႁူဝ်ၼႆႉသေ လၢတ်ႈၼႄၼေႃႈ။ ၸိူဝ်းယုမ်ႇယမ်ၵေႃႈ ၵပ်းသိုပ်ႇမႃး၊ ၸိူဝ်းဢမ်ႇယုမ်ႇယမ်ၵေႃႈ ၶၢမ်ႈပူၼ်ႉၵႂႃႇ ၸၢၵ်ႇၵႂႃႇၸိူဝ်းၼႆႉၶႃႈၼေႃႈ။ ၸိူဝ်းဢၼ်လႃႇၵေႃႈ ႁဝ်းၶႃႈႁၼ်ၵေႃႈ ႁဝ်းၶႃႈဢမ်ႇတွၼ်ႉၶိုၼ်းတႅမ်ႈတွပ်ႇ ယွၼ်ႉပိူဝ်ႈႁင်ၼႆ မၢင်ၸိူဝ်းမၼ်းၵေႃႈ ပီႈၼွင်ႉၶဝ်ၵေႃႈ ပဵၼ်လုၵ်ႈၶႃႉႁဝ်း မၢင်ပွၵ်ႈမႃးၶိုၼ်းႁၼ်ၶိုၼ်းယူႇၼႃႇ။ မၢင်ပွၵ်ႈ ပေႃးၶဝ်မႃးႁဵတ်းဝႃႇတီႇႁဝ်းၼႆ လုၵ်ႈၶဝ်ၶွမ်ႇမႅၼ်ႉ ဢမ်ႇလီဢမ်ႇငၢမ်းၸိူင်ႉၼႆ ႁဝ်းၵေႃႈႁၼ်ယူႇ။ ၺႃးၵၼ်ၵေႃႈ ႁဝ်းဢမ်ႇၶႂ်ႈဝႃႈ။ မၢင်ၸိူဝ်း တႅမ်ႈလႃႇႁဝ်းၵႃႈဝႃႈၵႃႈပဵၼ် မၢင်ပွၵ်ႈမႃးၵႂႃႇၶႅၵ်ႇလီပၢင်ၸႃႉ ၵိၼ်လဝ်ႈၺႃးၵၼ်ၼႆၵေႃႈ ႁဝ်းၵေႃႈဢမ်ႇတွၼ်ႉဝႃႈ မိူဝ်းလႃႇၵေႃႈ မိူဝ်းၼၼ်ႉမိူဝ်းၼႆႉၼႆ မိူၼ်ၼင်ႇပုင်တႅၵ်ႈၼေႃႈ ၸၢႆးပွႆးၵႅဝ်ႈၶဝ် ၸၢႆးတႆးဢွၼ်ႇၶဝ် ၸိူဝ်းၼႆႉ ယၢမ်ႈထူဝ်းမႃးလႃႇၶႃႈ မိူဝ်ႈၵၢပ်ႈၽၢတ်ႉသပွတ်ႉ သီမူင်ႈ ၸႃႉၵႃႈၸိူဝ်းၼႆႉၼေႃႈ ထူဝ်းမႃးဝႃႈၶႃႈ။ ႁဝ်းၶႃႈၶိုၼ်းၺႃးၵၼ် ႁဝ်းၵေႃႈဢမ်ႇတွၼ်ႉဝႃႈၼႃႇ ႁဝ်းၵေႃႈဢမ်ႇတွၼ်ႉထၢမ်ၶိုၼ်း။ မိူၼ်ၼင်ႇ လုင်းၼုၶႅၼ်းၼႃႇ ထူဝ်းမႃးဝႃႈၶႃႈ ဝႃႈၶႃႈၵႃႈပဵၼ် ၶႃႈဢမ်ႇတွၼ်ႉၶိုၼ်းဝႃႈႁႂ်ႈဝႃႈ သူဝႃႈႁဝ်းယၢင်ႇမိူဝ်းၼၼ်ႉမိူဝ်းၼႆႉ ၶႂ်ႈယၢင်ႇမၼ်းပဵၼ်သုၼ်ႇၶဝ် ႁဝ်းၵေႃႈဢမ်ႇၶိုၼ်ႈသွၵ်ႈတူဝ်ဝႃႈမႃး ပိူၼ်ႈဝႃႈႁဝ်းၵေႃႈ ပိူၼ်ႈသႄႉၼႄႁဝ်းၵေႃႈ ဢမ်ႇလႆႈတႅမ်ႇယေႃႈလူင်းလိၼ်ၼႆ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။